ဢေႃႈၶႃႈ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼႃႈ။ မိူဝ်ႈၼႆႉ မႃးႁူပ်ႉထူပ်းၺႃးၵၼ်တင်းၶႃႈ တူင်ႉၼိုင်ယူႇၼႂ်းဝၼ်းထီႉ 29 လိူၼ်ထူၼ်ႈ 3 ပီ 2025 ပီတႆး 2119 ၼီႈ လိူၼ် 5 မႂ်ႇ 1 ၶမ်ႈ တူင်ႉၼိုင်ယူႇၼႂ်းဝၼ်းသဝ်ၼႆႉၶႃႈဢေႃႈ။ ဢေႃႈၶႃႈ ဢၼ်ပဵၼ်မိူဝ်ႈဝႃးၼႆႉၼႆႉၵေႃႈ ၵိူတ်ႇႁဵတ်ႇၵၢၼ်လဵဝ်လၢႆးမၢၵ်ႈၼႆႉၶႃႈၼေႃႈ။ ဢၼ်ပဵၼ်မၼ်းႁၢႆႉႁႅင်းတႄႉတႄႉဝႃႈဝႃႈၼႆႉၶႃႈၼေႃႈ ပီႈၼွင်ႉဢူၺ်းၵေႃႉၶဝ်ၶႃႈၼႃႈ။ ဢေႃႈၶႃႈ ဢၼ်ပဵၼ် ဢမ်ႇဝႃႈတေပဵၼ်တီႈ တွၼ်ႈမႂ်ႇမႂ်ႇၼႆႉ တီႈဢၼ်မၼ်းၵိူတ်ႇၶိုၼ်ႈမႂ်ႇမႂ်ႇယူႇဝႃႈ တေဢမ်ႇမီးၽွၼ်း မိူၼ်ၸိူင်ႉၼင်ႇဝႃႈ တေဢမ်ႇမီးလွင်ႈလူႉသုမ်းဢီႈသင်ၼၼ်ႉၼႃႇၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ၵွႆးၼႃႇ မိူဝ်ႈဝႃးၼႆႉ တီႈတၢင်းၵဵင်းမႂ်ႇၼႆႉ တီႈႁူင်းယႃလူင် တီႈသၼ်သၢႆး လိုဝ်ဝႃႈ ဢၼ်ပဵၼ် တီႈၶဝ်ႁွင်ႉႁူင်းယႃသၼ်သၢႆးၼႃႇ ဢၼ်ၼၼ်ႉၼႆႉၵေႃႈ ႁွႆးမၼ်းၵေႃႈတႅၵ်ႇၼႆၶႃႈၼေႃႈ တီႈၵဵင်းမႂ်ႇၼႆႉၼႆၶႃႈၼႃႇ။ ဢၼ်ၼၼ်ႉၼႆႉၵေႃႈ ထိုဝ်လႆႈဝႃႈပဵၼ်လွင်ႈလူႉသုမ်းယူႇဢၼ်ၼိုင်ႈၼႆၶႃႈဝႃႈၼေႃႈ။ ဢၼ်ၵူၼ်းတီႈဢၼ် ၵႂႃႇၽႃႇမၢၵ်ႇႁူဝ်ၸႂ်ၼႆၶႃႈလူးၼႃႇ။ လႆႈယိၼ်းၶဝ်ၵၼ်ဝႃႈ ၵႂႃႇၽႃႇမၢၵ်ႇႁူဝ်ၸႂ်လႄႈ ဢမ်ႇတၼ်းယဝ်ႉၵေႃႈ ပေႃးလႆႈယဵပ်ႉၵေႃႈ မၼ်းတွင်ႈၵႆႉၶိုၼ်းယဵပ်ႉမႂ်ႇဢဝ်ၼႆၶႃႈဝႃႈၼေႃႈ။ မိူဝ်ႈဝႃးၼႆႉၼႆၵေႃႈ ပဵၼ်ဢၼ်ယိၼ်းမွင်ၸႂ်ၸွမ်းတႄႉတႄႉ ပီႈၼွင်ႉဢူၺ်းၵေႃႉၶဝ် တီႈဢၼ်လႆႈလူႉသုမ်းသၢႆၸႂ်ၵႂႃႇ တီႈဢၼ်တိုၵ်းထလူမ်ႇ တိုၵ်းၽင်းၵူၼ်ႇပင်းလူင်းမႃး တီႈမိူင်းၵွၵ်ႇ ၸိုင်ႈထႆးၼၼ်ႉၼႆၶႃႈၼႃႇ ပီႈၼွင်ႉၶဝ်ၶႃႈၼႃႇ။ ဢၼ်တၢင်းမိူင်းမၢၼ်ႈၼႆႉၵေႃႈ မီးလွင်ႈလူႉယႂ်ႇသုမ်းၼမ်ၼႆၶႃႈဢေႃႈ။ ဢမ်ႇဝႃႈတေပဵၼ်တၢင်းၼွင်ဢိၼ်းလေး ၸိူဝ်းၼႆႉလႄႈသင် ယဝ်ႉၵေႃႈ တီႈတၢင်းၼႂ်းမိူင်းလူင်ၶွင်မိူင်းမၢၼ်ႈ ယဝ်ႉၵေႃႈ တၢင်းမိူင်းတႆးၼႆႉၵေႃႈ မီးလွင်ႈလူႉသုမ်းၵမ်ႈၽွင်ႈၼႆၶႃႈၼေႃႈ။ တီႈတၢင်းဝဵင်းတႃႈၶီႈလဵၵ်းၼႆႉၵေႃႈ လွင်ႈလူႉသုမ်းၵေႃႈ တေမီးမွၵ်ႈၵႃႈႁိုဝ်တႄႉ ဢမ်ႇပႆႇလႆႈႁူႉလၢႆးႁူႉယွႆႈမၼ်းၼႆၶႃႈၼေႃႈ။ ၵွႆးၼႃႇ တီႈတႄႉတႄႉမၼ်းၼႆႉ တီႈဢၼ်ပဵၼ်တၢင်းပၢင်လူင်ၼႆၶႃႈၼႃႇ တိုၵ်ႉပဵၼ်ပွႆးသင်လွင်းၼၼ်ႉၼႃႇၼေႃႈ တိုၵ်ႉပဵၼ်ပွႆးသင်လွင်းၼႆလႄႈ ဢိင်သၼ်ႇမႃးၼႆၵေႃႈ ဢၼ်ပဵၼ်ပေႃႈသၢၼ်မႄႈသၢၼ်ၶဝ် ပိူၼ်ႈၵေႃႈတိုၵ်ႉလဵပ်ႈၵၼ်လဵပ်ႈၵျွင်းၼႆၵေႃႈ ဢဝ်ပေႃးလႆႈၼင်ႈလႆႈႁၢင်ႈၵၼ်ၼၼ်ႉၼႃႇၼေႃႈ။ ဢၼ်မိူဝ်ႈဝႃးၼႆႉ တီႈလႂ်လႃႇလႃႇ ဢမ်ႇႁူႉၶႃႈၼႃႇ တီႈဢၼ်တၢင်ႇထီးၵွင်းမူးၵေႃႈမီးၼႆၶႃႈၼေႃႈ တီႈတၢင်ႇထီးတင်းၵွင်းမူးတင်းလွႆၵေႃႇမိူင်းၼႆၶႃႈ တေႃႇတီႈဢၼ်ပဵၼ် ဢၼ်ၶဝ် ဢၼ်ပိူၼ်ႈတၢင်ႇထီးၵွင်းမူးၼၼ်ႉၼႃႇ ဢၼ်ၼၼ်ႉၼႆၵေႃႈ ထိုဝ်လႆႈဝႃႈပဵၼ်လွင်ႈၵၢမ်ႇလီ တီႈဢၼ်ဢမ်ႇမီးၽႂ်ပဵၼ်သင်လႄႈ ဢမ်ႇပဵၼ်သင်ၼၼ်ႉၼႃႇၼေႃႈ။ ဢေႃႈၶႃႈ တီႈဢၼ်သေႁၢႆ လွင်ႈလူႉသုမ်းတႄႉတႄႉၼႆႉ တီႈတၢင်းမိူင်းၸိုင်ႈထႆးၼႆႉ တီႈဢၼ်တေပဵၼ်တီႈတၢင်းမိူင်းၵွၵ်ႇၸိုင်ႈထႆးၼႆၶႃႈၼေႃႈ လူႉသုမ်းယႂ်ႇတႄႉတႄႉဝႃႈဝႃႈၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းတီႈဢၼ်သုၼ်ႁၢႆၼႂ်းတိုၵ်းၼၼ်ႉ မီး 101 ၵေႃႉ ယဝ်ႉၵေႃႈ တီႈဢၼ်လူႉသဵင်ႈသၢႆၸႂ်ၵႂႃႇၵေႃႈ တိုၵ်ႉမီးႁႃႈၵေႃႉၼႆၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၼႆၵေႃႈ ပိူၼ်ႈၵေႃႈတိုၵ်ႉၵမ်လင်ၶူၼ်ႉႁႃ ပိူၼ်ႈတိုၵ်ႉၸွမ်း ပိူၼ်ႈတိုၵ်ႉႁႃယူႇၼၼ်ႉၼႃႇၼေႃႈ။ ယဝ်ႉၵေႃႈ တီႈၵဵင်းမႂ်ႇၼႆႉၼႆၵေႃႈ တိုၵ်းဢၼ်သုင်သုင်မၼ်းၼႆႉ တႃႇသီႇတီႈၼႆၶႃႈၼႃႇ ပိူၼ်ႈသင်ႇပိၵ်ႉပႅတ်ႈ ပိူၼ်ႈသင်ႇပိၵ်ႉပႅတ်ႈ ဢမ်ႇပၼ်ၶဝ်ႈၼၼ်ႉၼႃႇၼေႃႈ ဢမ်ႇပၼ်ၶဝ်ႈၸႂ်ႉ မိူၼ်ၸိူင်ႉၼင်ႇဝႃႈ သင်ဝႃႈပဵၼ်ၶွၼ်ႇတူဝ်ႇဝႃႈၸိူင်ႉၼႆၼႆၵေႃႈ ပိူၼ်ႈတေဢမ်ႇပၼ်ၶဝ်ႈၼွၼ်းၶဝ်ႈႁၢင်ႈၼၼ်ႉၼႃႇၼႃႇ ယွၼ်ႉဝႃႈမၼ်း ၵူဝ်မၼ်းပဵၼ်ၽွၼ်းၸႃႉၼၼ်ႉၼႃႇၼႃႇ ၵူဝ်မၼ်းပဵၼ်လွင်ႈဢမ်ႇလီ လိုဝ်ဝႃႈ ၵူဝ်တိုၵ်းပိူၼ်ႈထလူမ်ႇလူင်းမႃးၼၼ်ႉၼႃႇၼေႃႈ ၵူဝ်တိုၵ်းၵူၼ်ႇပင်းၸိူင်ႉၼႆၼႆၶႃႈဝႃႈၼေႃႈ။ ဢေႃႈၶႃႈ ဢၼ်ၼႆႉၼႆၵေႃႈ ၶႃႈၵေႃႈယူႇတီႈၼႆႈသေ ပၼ်ဢဵၼ်ပၼ်ႁႅင်း ၸဝ်ႈၼႃႈတီႈ လိုဝ်ဝႃႈ ဢၼ်ပဵၼ်ၽူႈပရသူပ်းၽေး ဢၼ်တီႈ ဢၼ်မီးလွင်ႈမၢတ်ႇၸဵပ်းလႄႈ ဢၼ်ၸဝ်ႈၼႃႈတီႈ ဢၼ်တိုၵ်ႉၵႂႃႇၶူၼ်ႉႁႃၵူၼ်းတီႈဢၼ်ႁၢႆၼႂ်းတိုၵ်းၼၼ်ႉယူႇၼႆၶႃႈဢေႃႈ။ ၶႃႈၵေႃႈယူႇတီႈၼႆႈသေ သူးတွင်းႁႂ်ႈလွတ်ႈၽေးလွတ်ႈလၢၼ်ၵၼ်ၵူႈၵေႃႉၼႆၶႃႈၼႃႇ။ မႂ်ႇသုင်တင်းသဵင်ႈၶႃႈ။